မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း လွင်ႈတူင်ႉၼိုင်ၶွင်ႇသီႇသိုၵ်းမၢၼ်ႈ ၽွင်းယၢမ်းမိူဝ်ႈလဵဝ်ၼႆႉ ၸိူဝ်းၶဝ်ၼၼ်ႉၼႆ တိူဝ်းမုင်ႈၸူးၾၢႆႇတၢင်းလႂ်ၽွင်ႈ ႁဵတ်းၸိူင်ႉၼႆၼေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်သိုၵ်းလူင် ယေးဝိၼ်းဢူး ဢၼ်ပဵၼ်ၽူႈၼမ်းၸိၵ်းၸွမ်သိုၵ်းၶွင်ႇသီႇသိုၵ်းမၢၼ်ႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ မီးလွင်ႈဝၢင်းၽႅၼ်သေၵေႃႈ တိူဝ်းမိပ်ႇဢီး ႁႂ်ႈမီးလွင်ႈယိုတ်းဢဝ်ၶိုၼ်းတပ်ႉပၢင်သဝ်း ပိုၼ်ႉတီႈဢၼ်လမ်ႇလွင်ႈတၢင်းပွတ်းတွၼ်ႈလႅၼ်လိၼ် ႁဵတ်းၸိူင်ႉၼႆၶႃႈဢေႃႈ။ တေႁၼ်လႆႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၶွင်ႇသီႇသိုၵ်းမၢၼ်ႈၶဝ် တေမုင်ႈၸူးပိုၼ်ႉတီႈဢၼ်ယူႇတၢင်းပွတ်းတွၼ်ႈလႅၼ်လိၼ် မိူၼ်ၸိူင်ႉၼင်ႇ ၸႄႈမိူင်းၶၢင်ၶႃႈၼေႃႈ။ ၸႄႈမိူင်းၶၢင်ၼႆႉ ပဵၼ်တီႈဢၼ်ဢွၵ်ႇၶူဝ်းႁႄႈၶူဝ်းတိုၼ်းသၽႃႇဝ မိူၼ်ၼင်ႇသႅင်ၶဵဝ်ၶႃႈၼေႃႈ။ မၼ်းပဵၼ်သႅင်တီႈဢၼ်ႁႃယၢပ်ႇ ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ မီးလႅၼ်လိၼ်တိတ်းၸပ်းၵၼ်တင်းမိူင်းၶႄႇ ႁူမ်ႈပႃးထိုင်ၸႄႈမိူင်းၶျၢင်းၶႃႈ မီးလႅၼ်လိၼ်တိတ်းၸပ်းၵၼ်တင်းဢိၼ်းတီးယႃး။ ပေႃးယဝ်ႉၵေႃႈ ပိုၼ်ႉတီႈသဵၼ်ႈတၢင်းၵၢၼ်ၵႃႉ ဢၼ်လမ်ႇလွင်ႈၼႂ်းၸႄႈမိူင်းယၢင်းၶႃႈ ဢၼ်တိတ်းၸပ်းၵၼ်တင်းလႅၼ်လိၼ်မိူင်းထႆး လႆႈၸိူဝ်းၼႆႉၶႃႈ။ တီႈၼႂ်းပၢင်ဢုပ်ႇဢူဝ်း မိူဝ်ႈဝူင်ႈတီႈပူၼ်ႉမႃးၼၼ်ႉၶႃႈၼႃ ၸွမ်သိုၵ်းလူင် ယေးဝိၼ်းဢူး လၢတ်ႈတီႈၵူၼ်းသိုၵ်းဝႃႈ တပ်ႉသိုၵ်းၼႆႉ လႆႈယိုတ်းဢဝ်မိူင်းပိုၼ်ႉတီႈၾႃးလမ်း ၼႂ်းၸႄႈမိူင်းၶျၢင်း ပေႃးယဝ်ႉၵေႃႈ သဵၼ်ႈတၢင်းသဵၼ်ႈလူင်ဝူင်ႈၵၢင် ဝဵင်းလိူဝ်ႇ မၼ်းတလေး လႄႈတင်း မြစ်ႉၸီးၼႃး ဝႃႈႁဵတ်းၸိူင်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈၶူၼ်ႉၶႂႃႉ ဢၼ်လဵပ်ႈႁဵၼ်းလွင်ႈမိူင်းႁူမ်ႈတုမ်ၼႆႉၶႃႈၼႃ လၢတ်ႈဝႃႈ လွင်ႈတၢင်းတီႈဢၼ်တပ်ႉသိုၵ်းၶဝ် မီးဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ၶဝ်မီးယိူင်းဢၢၼ်း ပိူဝ်ႈတႃႇတေၵုမ်းၵမ်ၶိုၼ်း သဵၼ်ႈတၢင်းၵၢၼ်ၵႃႉၵၢၼ်ၶၢႆ တီႈၼႂ်းမိူင်းႁူမ်ႈတုမ်ၼႃႇၼေႃႈ ဢၼ်ၵႃႉၶၢႆသူႇၸူးမိူင်းၶႄႇႁႃႉ မိူင်းထႆးႁႃႉ ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ဢၼ်ၼႆႉၵေႃႈ ႁၼ်လႆႈတႅတ်ႈတႅတ်ႈလႅင်းလႅင်းၶႃႈၼေႃႈဝႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ၶဝ်ၵေႃႈၶတ်းၸႂ်တီႈတေယိုတ်းဢဝ်ၶိုၼ်း ဝဵင်းလၢႆလၢႆတီႈ လၢႆလၢႆဝဵင်း တီႈဢၼ်မီးဝႆႉတိတ်းၸပ်းလႅၼ်လိၼ် ႁဵတ်းၸိူင်ႉၼႆဢေႃႈ ႁႂ်ႈမႃးယူႇၼႂ်းၵၢၼ်ၵုမ်းၵမ်ၶွင်ၶဝ်ၶိုၼ်း ႁဵတ်းၸိူင်ႉၼႆၶႃႈ။ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈၶဝ်ၼႆႉၶႃႈ တိုၵ်ႉမီးလွင်ႈၶတ်းၸႂ်တီႈတေၶဝ်ႈပိုတ်ႇတိုၵ်း ၼႂ်းပိုၼ်ႉတီႈတၢင်းပွတ်းတွၼ်ႈၼိူဝ်ၶွင်ၸႄႈမိူင်းၶၢင် ၸိူင်ႉၼႆၶႃႈ။ ၶဝ်ၼႆႉၵေႃႈ မီးပဝ်ႉမၢႆတီႈတေယိုတ်းၶိုၼ်း ပိုၼ်ႉတီႈမိူင်ႁႄႈႁႃယၢပ်ႇ ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈၸိူဝ်းၼႆႉၼႆၶႃႈၼႃ။ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ မေႃႇသႅင်ၶဵဝ် တီႈၸႄႈမိူင်းၶၢင်ၼႆႉၼႆ မၼ်းၵေႃႈပဵၼ်သႅင်ၶဵဝ် တီႈဢၼ်ၸိုဝ်ႈသဵင်ႁဵၼ်းလိုဝ်းလင်ၸၼ်ႉလူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆၶႃႈ။ ယူႇတီႈၽူႈၶၢၼ်ပၢၵ်ႇၶွင်တပ်ႉသိုၵ်းၶၢင်ၶႃႈၵေႃႈ လၢတ်ႈဝႃႈ မိူဝ်ႈလဵဝ်ၼႆႉ ႁႂ်ႈၸုမ်းယိပ်းၵွင်ႈၵၢင်ႇ ႁၢင်ႈႁႅၼ်းတူဝ်ႈတၼ်း ႁပ်ႉမိုဝ်းႁင်းၽႂ်ႁင်းမၼ်း ပိူဝ်ႈတႃႇၵႅတ်ႇၵင်ႈ ႁႄႉၵင်ႈ ပိူင်လူင်မၼ်းၼႆႉတႄႉၵေႃႈ ပိုၼ်ႉတီႈဢၼ်မီးဝႆႉ ၶူဝ်းႁႄႈၶူဝ်းတိုၼ်း သၽႃႇဝလႄႈ ပိုၼ်ႉတီႈလမ်ႇလွင်ႈသဵၼ်ႈတၢင်းၵၢၼ်ၵႃႉၵၢၼ်ၶၢႆ ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ တၢင်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵႂႃႇၼႆတႄႉၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈ ႁဵတ်းၸိူင်ႉၼႆၶႃႈၼႃ။ ဢေႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီ ပွတ်းဢွၼ်ႇတွၼ်ႈၼိုင်ႈ တွၼ်ႈတႃႇၵူၼ်းယၢၼ်မိူင်းၶႃႈဢေႃႈ။ ယူႇတီႈၽွင်းလူင်ၾၢႆႇႁႅင်းၵၢၼ် လူင်ပွင်ၸိုင်ႈမိူင်းထႆးၼႆႉၵေႃႈ လႆႈႁပ်ႉဢဝ်ၽိုၼ်လိၵ်ႈသေၵေႃႈ တေႁိပ်ႈၼႅတ်ႈၵႄႈလိတ်ႈ လွင်ႈႁႅင်းၵၢၼ်မီးဢမ်ႇၵုမ်ႇထူၼ်ႈ ဝႃႈၸိူင်ႉၼႆ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶုၼ်ၸုၼ်ၽၼ်း ဢမွၼ်ဝိဝတ်ႉ ၽွင်းလူင်ၾၢႆႇႁႅင်းၵၢၼ် လူင်ပွင်ၸိုင်ႈမိူင်းထႆး ၵေႃႉမိူဝ်ႈလဵဝ်ၼႆႉၶႃႈ ၵေႃႈလႆႈဢွၵ်ႇမႃးလၢတ်ႈၶႃႈၼေႃႈ ဝၢႆးလင်သေ ပဵၼ်တူဝ်တႅၼ်း ၸုမ်းၽွင်းလူင် ၽူႈယႂ်ႇၵူၼ်းလူင်ၶဝ်သေၵေႃႈ ႁပ်ႉဢဝ်ၽိုၼ်လိၵ်ႈတီႈ ၶၼၵမ်ႇမၵၢၼ် ၾၢႆႇပုၵ်ႉၵလိၵ ၾၢႆႇၵၢၼ်ၵႃႉၵၢၼ်ၶၢႆမိူင်းထႆးၶႃႈ ၵေႃႈလႆႈဢွၼ်ဢဝ်ၸုမ်းၸိူဝ်းသေၵေႃႈ ဢဝ်တင်းၽိုၼ်လိၵ်ႈၼႆႉၶႃႈ ယိုၼ်ႈထိုင် ၸွမ်ၽွင်းလူင်မိူင်းထႆးၶႃႈ ပိူဝ်ႈတႃႇႁႂ်ႈၵႄႈလိတ်ႈပၼ် လွင်ႈၶွင်ႉၶမ်ႁႅင်းၵၢၼ်မီးဢမ်ႇၵုမ်ႇထူၼ်ႈၼၼ်ႉၶႃႈၼႃႇၼေႃႈ။ သေၵေႃႈ ယူႇတီႈၽွင်းလူင်ၾၢႆႇႁႅင်းၵၢၼ်ၼႆႉၵေႃႈ လႆႈႁပ်ႉဢဝ် ၽိုၼ်လိၵ်ႈဢၼ်ၼႆႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လၢတ်ႈဝႃႈ မိူဝ်ႈလဵဝ် တီႈၼႂ်းမိူင်းထႆးၼႆႉ မီးလွင်ႈၶွင်ႉၶမ်ႁႅင်းၵၢၼ်မီးဢမ်ႇၵုမ်ႇထူၼ်ႈ ႁဵတ်းၸိူင်ႉၼႆ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်ႈဢုပ်ႇဢူဝ်းၵၼ် တမ်းဝၢင်းၽႅၼ်ၵၢၼ် ၵႂႃႇမိူဝ်းၼႃႈၼၼ်ႉ ပဵၼ်လွင်ႈတီႈဢၼ်လူဝ်ႇလႆႈၶိုင်ၵႂႃႇယဝ်ႉ။ မိူၼ်ၸိူင်ႉၼင်ႇဝႃႈ ႁဵတ်း MoU တင်းသီႇမိူင်းၼေႃႈ ဝူင်ႈၵၢင်ထႆး လႄႈတင်းမိူင်းႁူမ်ႈတုမ် မိူင်းလၢဝ်း ၶႅမ်ႇပူဝ်းတီးယႃး လႄႈတင်းဝႅတ်ႉၼၢမ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ယူႇတီႈၽွင်းလူင်ၾၢႆႇႁႅင်းၵၢၼ်လၢတ်ႈဝႃႈ ယူႇတီႈႁွင်ႈၵၢၼ်လူင်ၾၢႆႇႁႅင်းၵၢၼ်သေၵေႃႈ တေႁိပ်ႈၼႅတ်ႈၶပ်းၶိုင်ၵႄႈ ၵႄႈလိတ်ႈလွင်ႈၶွင်ႉၶမ် ႁႅင်းၵၢၼ်မီးဢမ်ႇၵုမ်ႇထူတ်ႈၼႆႉၵႂႃႇ ၼင်ႇဝၢႆးၽၢႆး ပေႃးယဝ်ႉၵေႃႈ တေဢဝ်ႁႅင်းၵၢၼ်တီႈဢၼ်ဢမ်ႇမီးဝတ်းဝႆႉ ဝတ်းဝႆႉဢမ်ႇတဵမ်ထူၼ်ႈ တူၵ်းလူၼ်ႇဝႃႈသင်ဝႃႈၸိူင်ႉၼႆ ၶဝ်ႈမႃးၼႂ်းပၵ်းၼႂ်းပိူင် ပွင်ႇဝႃႈၵေႃႈ ႁႂ်ႈမီးဝတ်းမီးဝႆႉၵၼ်ၵႂႃႇၼၼ်ႉၶႃႈၼႃႇၼေႃႈ။ ပိူဝ်ႈတႃႇႁႂ်ႈယူႇၼႂ်းသၢႆတႃ သင်ၸိူဝ်ႉၼင်ႇဝႃႈ မီးလွင်ႈႁဵတ်းၽိတ်းႁႃႉသင်ႁႃႉ ပိူဝ်ႈတႃႇတေၸၢင်ႈၸွမ်းႁႃတူဝ်လႆႈငၢႆႈ ႁဵတ်းၸိူင်ႉၼႆၶႃႈဢေႃႈ။ ပိူဝ်ႈတႃႇႁႂ်ႈဢၼ်ပဵၼ်ပေႃႈလဵင်ႉၼၢႆးၸၢင်ႈ ၸဝ်ႈၶွင်ၵၢၼ်ငၢၼ်းၶဝ်ၵေႃႈ မီးလွင်ႈမၼ်ႈဢူၵ်းမၼ်ႈၸႂ်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈပဵၼ်ၵူၼ်းမီးဝတ်းၼႆၸိုင်ၵေႃႈ တေႁူႉဝႃႈ ၵူၼ်းၵေႃႉၼႆႉ ၸိုဝ်ႈသင် ယူႇတီႈလႂ် မီးဝႆႉယူႇတီႈလႂ် သင်သင် ႁဵတ်းၸိူင်ႉၼႆၼေႃႈ ၵေႃႈတေႁိပ်ႈၼႅတ်ႈၶပ်းၶိုင်ၵႂႃႇ ႁႂ်ႈမၼ်းဝႆးတီႈသုတ်းဝႃႈ ႁဵတ်းၸိူင်ႉၼႆယဝ်ႉၶႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ ယူႇတီႈပေႃႈလဵင်ႉၼၢႆးၸၢင်ႈ ၾၢႆႇၸဝ်ႈၶွင်ၵၢၼ်ၶႃႈၼေႃႈ ၵေႃႈၶႂ်ႈယွၼ်းႁႂ်ႈလူင်ပွင်ၸိုင်ႈၼႆႉ ဢုပ်ႇဢူဝ်းထတ်းသၢင်သေၵေႃႈ ဢဝ်ႁႅင်းၵၢၼ်မိူင်းမႂ်ႇ မိူၼ်ၸိူင်ႉဝႃႈ တၢင်ႇမိူင်းမႃးထႅင်ႈ တူဝ်ယၢင်ႇမၼ်း ဢိၼ်ႇတူဝ်ႇၼီးသျႃး ၾီႇလိပ်ႉပိၼ်း သီလင်ႇၵႃး လႄႈၸိူင်ႉၼႆထႅင်ႈၶႃႈၼေႃႈ။ ပိူဝ်ႈတႃႇႁႂ်ႈမီးသဵၼ်ႈတၢင်းလိူၵ်ႈ လွင်ႈၸၢင်ႈၵူၼ်းႁဵတ်းၵၢၼ်ဝႃႈသင်ဝႃႈၸိူင်ႉၼႆၶႃႈ။ ဝၢႆးလင်သေ ႁူပ်ႉထူပ်းႁၼ်ဝႃႈ ႁႅင်းၵၢၼ်ဢၼ်ယူႇဝႆႉတီႈမိူင်းႁိမ်းႁွမ်း ၵဝ်ႇသီႇမိူင်းဢၼ်ဝႃႈမႃးၼႆႉၶႃႈၼႃႇ မၼ်းလူတ်းယွမ်းလူင်းၼႆၶႃႈဝႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူင်းထႆးၼႆႉသမ်ႉ လူဝ်ႇႁႅင်းၵၢၼ်ၼႃႇၼေႃႈ ဢၼ်လူဝ်ႇမႃးႁဵတ်းၵၢၼ်တီႈၵၢၼ်ၵေႃႇသၢင်ႈဝႃႈ ၵၢၼ်ၽုၵ်ႇသွမ်ႈ ၵၢၼ်ၸွမ်းသႅင်ႇၸွမ်းလၢၼ်ႉ ပယီႈၵေႃႈ ၵၢၼ်တၢင်ႇၸိူဝ်ႉတၢင်ႇပိူင်လႄႈၸိူဝ်းၼႆႉၶႃႈဢေႃႈ။ ပေႃးဝႃႈႁူပ်ႉထူပ်းၺႃးလွင်ႈၶွင်ႉၶမ် ႁႅင်းၵၢၼ်မီးဢမ်ႇၵုမ်ႇထူၼ်ႈ ပေႃးဝႃႈၼႆၵေႃႈ မၼ်းတေၸၢင်ႈတိုၵ်ႉၶိုၵ်ႉတေႃႇၼႂ်းတွၼ်ႈၶွင်ၵၢၼ်ပၢႆးမၢၵ်ႈမီး ယဝ်ႉၵေႃႈတိုၵ်ႉၶိုၵ်ႉပႃးလွင်ႈၶႅင်ႇၶၼ်ၵၼ်ၸၼ်ႉၸိုင်ႈမိူင်း ႁဵတ်းၸိူင်ႉၼႆ မၼ်းၸင်ႇဝႃႈၶႅင်ႇၵၼ်တင်းတၢင်ႇမိူင်း ႁဵတ်းၵုၼ်ႇၵႃႉတၢင်းၶၢႆ ဢွၵ်ႇၶၢႆၼွၵ်ႈမိူင်းႁဵတ်းၼႆ။ တူဝ်ယၢင်ႇမၼ်းၵေႃႈ မိူၼ်ၸိူင်ႉမိူဝ်ႈလဵဝ် ဝႅတ်ႉၼၢမ်းၶဝ်ၵေႃႈမႃးႁႅင်းႁဵတ်းၼႆၼၼ်ႉၼႃႇ။ လိူဝ်သေၼၼ်ႉၵေႃႈ တုၵ်းယွၼ်းႁႂ်ႈလူင်ပွင်ၸိုင်ႈၼႆႉ ၶိုၼ်းပတ်းပူလူမႄး ၶိုၼ်းပိူင်ဢၼ်လူင်းသဵၼ်ႈသၢႆမၢႆႁႅင်းၵၢၼ်ယၢၼ်မိူင်းၼႆႉ ႁႂ်ႈမၼ်းတိူဝ်းမီးလွင်ႈငၢႆႈလူမ် တိူဝ်းမီးလွင်ႈဝႆးၽႆး လူတ်းယွမ်းၶၵ်ႉတွၼ်ႈဢၼ်မၼ်းသုတ်းသုတ်းသၵ်းသၵ်း ႁဵတ်းၸိူင်ႉၼႆၽွင်ႈ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်း တႅမ်ႈတၢင်ႇဝႆႉၵမ်းလဵဝ်ၼႆၶႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းလီ တွၼ်ႈတႃႇပီႈၼွင်ႉႁႅင်းၵၢၼ်ယူႇ ပေႃးတွၼ်ႈတွၼ်ႈၼိုင်ႈၼႆဢေႃႈ။ မိူဝ်ႈလဵဝ်ဢၼ်ပီႈၼွင်ႉၶဝ်ႁဵတ်းလႆႈတႄႉၵေႃႈ ၶေႃႈထီႉၼိုင်ႈၶႃႈ ၶတ်းၸႂ်ၵဵပ်းႁွမ်တွမ်ၸူးငိုၼ်းတွင်းဝႆႉၼေႃႈ။ ပေႃးဝၼ်းၼိုင်ႈမႃး ပိူၼ်ႈပိုတ်ႇတိုဝ်ႉတၢင်းႁႂ်ႈႁဵတ်းယဝ်ႉၼႆၵေႃႈ ႁႂ်ႈပီႈၼွင်ႉႁဝ်းၶဝ် ၸၢင်ႈမီးငိုၼ်းယဝ်ႉၵေႃႈ ႁဵတ်းလႆႈၵမ်းလဵဝ်။ ၶေႃႈထီႉသွင်ၼႆၵေႃႈ တိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ၵေႃႈပီႈၼွင်ႉႁဝ်းၶဝ်ၵေႃႈ လႆႈတီႈပႆႇလႆႈ ၾေႃးလူဝ်း တိတ်းတၢမ်းၶႃႈႁဝ်းဝႆႉၵေႃႈ ၾေႃးလူဝ်း တိတ်းတၢမ်းဝႆႉၵေႃႈလႆႈၼေႃႈ။ ပေႃးဝႃႈၶႃႈလႆႈႁပ်ႉႁူႉလွင်ႈၶိုပ်ႈၼႃႈၼႆ ၶႃႈတေဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈ ၵမ်းလဵဝ်ၼႆၶႃႈဢေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ လွင်ႈဝတ်းလွင်ႈဝႆႉၼႆႉၼႆ ၶႂ်ႈယွၼ်းတိုၵ်းသူၼ်းႁႂ်ႈပီႈၼွင်ႉႁဝ်းၶဝ် ၶတ်းၸႂ်ထွမ်ႇတီႈဢၼ်ႁွင်ႈၵၢၼ်လူင်ပွင်ၸိုင်ႈၶဝ်ပိုၼ်ၽႄႈၸိူင်ႉၼႆၼေႃႈ။ ယွၼ်ႉဝႃႈမၢင်ပွၵ်ႈမၢင်လႂ် မၼ်းတေမီးၵူၼ်းဢၼ်ဢဝ်တိုဝ်ႉတၢင်းႁႅဝ်ၵေႃႈ မႃးလွမ်ႁဵတ်းပၼ်ပီႈၼွင်ႉႁဝ်းၶႃႈ ဢမ်ႇသင်ထုၵ်ႇၵေႃႈ ပီႈၼွင်ႉႁဝ်းၶဝ် ၺႃးဝတ်းဝႆႉဢၼ်တူဝ်ဢၼ်ပွမ်မၼ်း ႁဵတ်းၸိူင်ႉၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ လွင်ႈၼႆႉ လွင်ႈတၢင်းလၢႆးႁူဝ်ယွႆႈမၼ်းၵေႃႈမီးထႅင်ႈ သင်ၸိူဝ်ႉၼင်ႇပီႈၼွင်ႉၶႃႈၶဝ် ၶႂ်ႈႁူႉထႅင်ႈၼႆၵေႃႈ ၶဝ်ဢၢၼ်ႇလႆႈထႅင်ႈတီႈႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်းၼႆၶႃႈၼေႃႈ။ ၶႃႈတႄႉၵေႃႈ ႁူပ်ႉႁူပ်ႉႁႅဝ်ၵေႃႈ ဢဝ်မႃးပိုၼ်ၽႄႈပၼ်ၵူၺ်းၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။